မိူဝ်ႈၼႆႉၵေႃႈ တေမႃးၽွၵ်ႈတူၺ်းၶူဝ်း ဢၼ်ပဵၼ်သိုဝ်ႉမႃးတီႈလၢၼ်ႉမၢၵ်ႇၵွၼ်ႇငိုၼ်းၶႃႈ ဝႃႈ တေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈၼႆ တေႁိုဝ်ဝႃႈ တေရီႇဝိဝ်းပၼ်ၼႃႈပႃးၼၼ်ႉၶႃႈၼႆ။ တေႃႈၵေႃႈ တွၼ်ႈၼႆႉတေပႃး ၽွၵ်ႈတူၺ်းၶႃႈ။ บูชาองค์พญาครุฑ ၼႆၶႃႈၼေႃႈ၊ မၢႆထိုင်ဝႃႈ ၵူဝ်းၵႂၢႆႇ ဢူင်းၽယႃးၶုတ်း ၼႆၶႃႈ။ တေမႃးၽွၵ်ႈတူၺ်းၶႃႈ။ တေပၼ်ႁႅင်းတီႈလၢၼ်ႉမၢၵ်ႇၵွၼ်ႇငိုၼ်း ပဵၼ်ပွၵ်ႈဢွၼ်တၢင်းသုတ်းၶႃႈ။ တေမီးဢီႈသင်ၽွင်ႈ ၼႆႉပဵၼ်ဢီႈသင် ဢႅပ်ႇလႅင်လႅင်။ ဢေႃႈ ဢၼ်ၼႆႉတႄႉၵေႃႈ တေပဵၼ်ဢႅပ်ႇတွၼ်ႈတႃႇတေသႂ်ႇၶႃႈၼႄႇ။ တေမီးၽႅၼ်ႇၶမ်းဢၼ်ၼႆႉပႃးၶႃႈ။ ယဝ်ႉၵေႃႈ ၽၢႆႇလင်ၼႆႉ တေမီးပႃးၵႃႇထႃႇႁႂ်ႈၶႃႈၼႃႇ။ ဢူဝ်ႇၶေႇ ဢၼ်ၼႆႉၵေႃႈ ယဝ်ႉတူဝ်ႈ။ ၽွၵ်ႈတူၺ်းဢၼ်ၼႆႉၶႃႈၼႃႇ ဝႃႈတေပဵၼ်ၸိူင်ႉႁိုဝ်။ ၼႆႉၶႃႈ။ ၼႆႉတႄႉၵေႃႈ တေပဵၼ် ဢီႈသင်ဢွၼ်ႇဢိတ်းၵေႃႈ ဢမ်ႇႁူႉၶႃႈၼႃႇ၊ ဢမ်ႇႁူႉမိူၼ်ၵၼ်။ ၼႆႉယဝ်ႉတူဝ်ႈ ပဵၼ်ဢၼ်ၼႆႉၶႃႈ။ ၼႆႉတေပဵၼ်ဢူင်းၽယႃးၶုတ်းၶႃႈၼေႃႈ။ ၽွၵ်ႈတူၺ်းဝႃႈ ၼႆႉပဵၼ်ဢီႈသင်။ ဝႃႈ ဢၼ်ၼႆႉၵေႃႈ တေပဵၼ်ဢူင်းၽယႃးၶုတ်းမိူၼ်ၵၼ်ၶႃႈ။ တေမီးဢၼ်ၼႆႉၶႃႈၼႃႇ လႄႈ တေမီးပႃး ဢၼ်ၼႆႉၶႃႈ။ ၶႃႈၵေႃႈဢမ်ႇႁူႉဝႃႈပဵၼ်ဢီႈသင်။ ၼႆႉၵေႃႈ တေပဵၼ်ၶွၵ်ႇ တွၼ်ႈတႃႇတေသႂ်ႇ ဢီႈသင်ဢိတ်းၵေႃႈ ဢမ်ႇႁူႉမိူၼ်ၵၼ်ၶႃႈ။ ႁႄႇလူဝ်ႇ ပၢႆႉပၢႆး။ တင်းမူတ်းၵေႃႈ တေမီးယူႇဢၼ်ၼႆႉၶႃႈ။ မႂ်ႇသုင်ၵူႈၵေႃႉၶႃႈ။ ၶႃႈၵေႃႈ ပႆႇႁူႉမိူၼ်ၵၼ်ဝႃႈ ဢၼ်လႂ်ပဵၼ်ဢၼ်လႂ် ယဝ်ႉၵေႃႈ ဢီႈသင်ပဵၼ်ဢၼ်လႂ်ၽွင်ႈၶႃႈၼေႃႈ။